ပုမ်ႇဢပုမ်ႇ ဝႅၼ်တူၵ်းယုမ်ႇပုၵ်ႉ ၸွင်ႇၵွႆႈၶႂ်ႈထွမ်ႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးဢပုမ်ႇ ဢၼ်ၼူတိၼ်ပိၼ်ႈၼႆၶႃႈၼေႃႈ။ ၸွင်ႇၽယၢမ်းႁၼ်ႁႃႉ ၼူတိၼ်ပိၼ်ႈ မိူင်းႁဝ်း ပေႃးႁဝ်းႁဵတ်းသူၼ်ႁႃႉ မၼ်းတေလၢၼ်ႇၵႂႃႇ ပဵၼ်ယွင်ႈပဵၼ်ယွင်ႈၼၼ်ႉၼေႃႈ။ ဢၼ်ၼၼ်ႉၵေႃႈ ပေႃးဝႃႈၵႂႃႇၸွမ်းတၢင်းဝႃႈၸိူင်ႉၼႆ မၼ်းတေမီးၼႃႇၼေႃႈ။ ႁဵတ်းသင်လႄႈမၼ်း ၵႂႃႇႁဵတ်းၸိူင်ႉၼၼ်ၼႆ ႁဵတ်းသင်လႄႈမၼ်းၵႂႃႇမိူၼ်ၸိူင်ႉၼူထူႉပၢႆးၼႆၼေႃႈ။ မိူဝ်ႈပၢၼ်ၽြႃးဢလွင်း မိူဝ်ႈၵူႈပွၵ်ႈၼၼ်ႉၼေႃႈ မီးၵူၼ်းဝၢၼ်ႈတီႈၼိုင်ႈၼႆၶႃႈၼေႃႈ။ ပိူၼ်ႈဢွၼ်ၵၼ် ၼႂ်းမူႇဝၢၼ်ႈၼႆႉ ပိူၼ်ႈဢွၼ်ၵၼ်ၵႂႃႇႁဵတ်းတၢင်း ပိူၼ်ႈၵႂႃႇမႄးတၢင်း ပိူၼ်ႈၵႂႃႇၶုတ်းတၢင်းၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းႁၢမ်ႈ မိူဝ်ႈၸၢတ်ႈၵွၼ်ႇဝၼ်းလင်ၶွင်ၼူတိၼ်ပိၼ်ႈ မၼ်းၵေႃႈပဵၼ်ၵူၼ်းၼႆၵေႃႈၼႃႇ။ ၵမ်းၼႆႉ မၼ်းသမ်ႉၶၢၼ်ႉၵႂႃႇၶုတ်းတၢင်း မၼ်းၵႂႃႇႁဵတ်းယိူင်ႈပိူၼ်ႈၼၼ်ႉၼႃႇ မၼ်းၵႂႃႇၶုတ်း မၼ်းၵႂႃႇၸွႆႈထႅမ်ပိူၼ်ႈၼၼ်ႉၼႃႇၼေႃႈ။ ၽိူဝ်ႇၼၼ်ယဝ်ႉၵေႃႈ ပိူၼ်ႈၵေႃႈဝႃႈႁင်းမၼ်းဝႃႈ ပေႃးၸိူင်ႉၼၼ် ပိူၼ်ႈႁွင်ႉမႂ်းၵႂႃႇၶုတ်းတၢင်း မႂ်းဢမ်ႇၵႂႃႇ၊ ပိူၼ်ႈႁွင်ႉမႂ်းၵႂႃႇၸွႆႈမႄးတၢင်း မႂ်းဢမ်ႇၵႂႃႇၼႆၵေႃႈ ပေႃးၸိူင်ႉၼၼ် တၢင်းတီႈဢၼ်ႁဝ်းလႆႈၶုတ်းလႆႈမႄးၼႆႉ မႂ်းတေဢမ်ႇလႆႈၵႂႃႇ၊ သင်ဝႃႈမႂ်းၵႂႃႇၼႆ မႂ်းတေလႆႈတၢႆၼႆၼၼ်ႉၼႃႇၼေႃႈ။ မႂ်းတေလႆႈလၢၼ်ႇၵႂႃႇၼႂ်းလိၼ်ပုၼ်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းၵေႃႈလႆႈတင်းၵႂၢမ်းၶမ်ၵိၼ် မူႇၸုမ်းၵူၼ်းၼႂ်းဝၢၼ်ႈႁဝ်းၵေႃႈ ၽိူဝ်ႇႁဵတ်းၼၼ်ႁေၵေႃႈ ၸၢတ်ႈလင်ပၢၼ်လိုၼ်းမႃး မၼ်းၵေႃႈမိူဝ်းၵႂႃႇတၢႆပဵၼ်ၼူၼၼ်ႉၼႃႇၼေႃႈ။ မၼ်းၼၼ်ႉပဵၼ်ၼူၵေႃႈ မၼ်းပဵၼ်ၼူမိူၼ်ပိူၼ်ႈ မၼ်းပဵၼ်ၼူတိၼ်ပိၼ်ႈ။ ပေႃးဝႃႈမၼ်းၶၢမ်ႈတၢင်းမိူဝ်ႈလႂ် မၼ်းၵေႃႈတေလႆႈတၢႆမိူဝ်ႈၼၼ်ႉၼႃႇ။ မၼ်းၶၢမ်ႈတၢင်းၼႃႇ မၼ်းတေလၢၼ်ႇၵႂႃႇၼႂ်းလိၼ်ပဵၼ်ယွင်ႈ ပဵၼ်ယွင်ႈႁႂ်ႈၸိူင်ႉၼၼ်ၼႃႇ။ ဢတီႈပွင်ႇ ဢတီႈပႄႇမၼ်းၵေႃႈ ဢွၵ်ႇမႃးၸိူင်ႉၼႆၼႆၶႃႈၼေႃႈ။ ၸွင်ႇမီးၽႂ်ယၢမ်ႈထွမ်ႇဝႃႈ ၶိူဝ်းၼူတိၼ်ပိၼ်ႈ ယဝ်ႉၵေႃႈ ၸွင်ႇမီးၽႂ်ယၢမ်ႈႁူႉၸၵ်းၼူတိၼ်ပိၼ်ႈဝႃႈ ယွၼ်ႉပိူဝ်ႈသင်လႄႈ မၼ်းၵႂႃႇဢမ်ႇမိူၼ်ပိူၼ်ႈ ဢမ်ႇမိူၼ်ၼူထူဝ်ႉပၢႆး ယဝ်ႉၵေႃႈ ႁဵတ်းသင်လႄႈ မၼ်းတွင်ႈလၢၼ်ႇၵႂႃႇၼႂ်းလိၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၵေႃႈ ပွင်ႇဝႃႈ သင်ဝႃႈပဵၼ်ၵူၼ်းႁဝ်း ယၢမ်းလဵဝ်ၼႆၵေႃႈ ႁဝ်းယူႇၸွမ်းၵၼ် တူင်ႇဝူင်းၵူၼ်း တူင်ႇဝူင်းၶွင်ၵူၼ်းႁဝ်းၼႆႉ ပေႃးဝႃႈယူႇၸွမ်းၵၼ် တေလႆႈမေႃၸွႆႈမေႃထႅမ်ၵၼ် လႄႈၵေႃႈ ႁဵတ်းသင်ၵေႃႈႁဵတ်းၸွမ်းၵၼ်ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ပိူၼ်ႈဝႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ႈၸွင်ႇမဝ် ၸွႆႈၵၼ်ဢဝ်ၸွင်ႇယဝ်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၼင်ႇႁိုဝ် တူင်ႇဝူင်းၵူၼ်းႁဝ်း သမ်ႉပေႃးတေဢမ်ႇလႆႈဝႃႈႁႃႁင်းႁဝ်း ယဝ်ႉၵေႃႈ သမ်ႉပေႃးတေဢမ်ႇလႆႈသႄႉၼႄးႁဝ်းၼႆၼၼ်ႉ လူဝ်ႇလႆႈမေႃယူႇမေႃၵိၼ် လူဝ်ႇလႆႈမေႃႁဵတ်းမေႃသၢင်ႈၸွမ်းပိူၼ်ႈၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်တွၼ်ႈသွၼ်ဢၼ်ၼိုင်ႈၶႃႈၼႃႇ။ ဢမ်ႇၸႂ်ႈဝႃႈၶႄႈဢပုမ်ႇလွင်ႈလဵဝ်ၵူၺ်း။ သင်ဝႃႈၽႂ်လႆႈၸႂ်ထွမ်ႇဢပုမ်ႇၼႆၵေႃႈ ယဝ်ႉၵေႃႈ သင်ဝႃႈလႆႈၸႂ်ဢပုမ်ႇႁူဝ်ၼႆႉၼႆၵေႃႈ ယႃႇလိုမ်း တဵၵ်းလၢႆႉ တဵၵ်းသျႄးပၼ် ယဝ်ႉၵေႃႈ ၸင်ႇၵွႆႈႁႃဢပုမ်ႇမႂ်ႇမႂ်ႇသေလႄႈ မႃးၶၢႆႈၼႄပီႈၼွင်ႉၶဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သႅင်ယိင်းထုင်ႉမူးပဵမ်ႇ မွၵ်ႇၸမ်ၶမ်းသႃႇ မႄႈႁိူၼ်းၼုမ်ႇၶႃႈ။